ဢပုမ်ႇလွင်ႈ ၸၢႆးၼုမ်ႇၵွတ်ႇၽၢၼ် လႄႈ ၵႆႇၶူၼ်သီၶမ်း။ မိူဝ်ႈႁိုင်သေႁိုင်ပူၼ်ႉမႃး ပွၵ်ႈၼိုင်ႈယဝ်ႉၼၼ်ႉ မီးၸၢႆးၼုမ်ႇၵူၼ်းၽၢၼ်ဢွၼ်ႇၵေႃႉၼိုင်ႈ မီးၸိုဝ်ႈဝႃႈ ၸၢႆးထွင်း။ ၸၢႆးထွင်းၼႆႉ ပိုင်ႈဢိင်ယူႇတီႈၼႂ်းႁိူၼ်းၶႃးလင်လဵၵ်ႉလဵၵ်ႉဢွၼ်ႇ တင်းမႄႈမၼ်း ပဵၼ်ၵူၼ်းထဝ်ႈၵေႃႉၼိုင်ႈ။ ၸၢႆးထွင်းၼႆႉ ပဵၼ်ၵူၼ်းဢၼ်ၵႆႉလႄႈၵႅၼ်ႇၶႅင် လႄႈ မီးၼမ်ႉၸႂ်လီတေႃႇပိူၼ်ႈ လႄႈ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းယူႇတႃႇသေႇ။ ၵူၺ်းၵႃႈဝႃႈ ၸၢတ်ႈပၢၼ်ၶွင်ၸၢႆးထွင်းၼႆႉၵေႃႈ ၸင်ႇလႆႈတဵမ်ဝႆႉလွင်ႈတၢင်းတုၵ်ႉၶယၢပ်ႇၽိုတ်ႇ။ ဝၼ်းၼိုင်ႈ မိူဝ်ႈၽွင်းဢၼ်ၸၢႆးထွင်း လႆႈပႆၶဝ်ႈၵႂႃႇတီႈၼႂ်းပႃႇထိူၼ်ႇလိုၵ်ႉၼၼ်ႉ ၶဝ်ၵေႃႈၸင်ႇလႆႈၵႂႃႇထူပ်းႁၼ် ၵႆႇတူဝ်ၼိုင်ႈ ဢၼ်ပဵၼ်ၶူၼ်သီၶမ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၵႆႇၶူၼ်သီၶမ်းၼၼ်ႉၵေႃႈ ၸင်ႇလၢတ်ႈၼႄၸၢႆးထွင်းဝႃႈ သင်ၸိူင်ႉဝႃႈ ၸၢႆးထွင်းလဵင်ႉလူမၼ်းလီလီ ပေႃးဝႃႈၼႆၸိုင် မၼ်းတေၸွႆႈထွၵ်ႈမႃးပၼ် ႁႂ်ႈၸၢႆးထွင်းၼႆႉ လႆႈပဵၼ်သထေးၼႆယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးထွင်းၵေႃႈ ၸင်ႇလႆႈဢဝ်ၵဵပ်းဢဝ်ၵႆႇတူဝ်ၼႆႉသေ မႃးတူၺ်းထိုင်လုမ်းလႃး လႄႈ လဵင်ႉၶဝ်ႈမၼ်းလီယူႇၵူႈဝၼ်း။ ဝၼ်းၼိုင်ႈမႃး မိူဝ်ႈၽွင်းဢၼ်ထွင်းလႆႈၵဵပ်းဢဝ်ၵႆႇၶမ်းတူဝ်ၼႆႉ မႃးလဵင်ႉဝႆႉယူႇတီႈႁိူၼ်းမၼ်းၼၼ်ႉၵေႃႈ ၵႆႇတူဝ်ၼႆႉၵေႃႈ ၸင်ႇလႆႈတွပ်ႇတႅၼ်းပၼ်ၸၢႆးထွင်းသေ ၵွပ်ႈပိူဝ်ႈဝႃႈ မၼ်းတေဢွၵ်ႇမႃးပၼ်ၶႆႇ ဢၼ်ပဵၼ်ၶမ်းတႄႉတႄႉ ၼိုင်ႈဝၼ်းၼိုင်ႈၶႆႇသေ လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၸၢႆးထွင်း လႄႈ တင်းမႄႈမၼ်းၼႆႉၵေႃႈ ၸင်ႇလႆႈပဵၼ်သထေး။ ၵွပ်ႈပိူဝ်ႈၸိူင်ႉၼၼ် ၵွပ်ႈပိူဝ်ႈလွင်ႈၼႆႉသေ လွင်ႈဢၼ်ၵႆႇတူဝ်ၼႆႉ ဢွၵ်ႇၶႆႇသီၶမ်းပၼ်ၸၢႆးထွင်းၼၼ်ႉၵေႃႈ ၸင်ႇလႆႈႁုင်လိုဝ်းၵႂႃႇထိုင်တီႈၼႂ်းမိူင်းလူင် လႄႈ ၶၢဝ်ႇဢၼ်ၼႆႉၵေႃႈ ၸင်ႇလႆႈၵႂႃႇထိုင်သႂ်ႇတီႈႁူၸဝ်ႈၶုၼ်ႁေႃၶမ်း လႄႈ ၸဝ်ႈၶုၼ်ႁေႃၶမ်းၵေႃႉၼၼ်ႉ သမ်ႉမီးလုၵ်ႈယိင်းသၢဝ်ၵေႃႉၼိုင်ႈ လႄႈ ဢၼ်ပဵၼ်လုၵ်ႈသၢဝ်ၸဝ်ႈၶုၼ်ႁေႃၶမ်းၼၼ်ႉၵေႃႈ ၸင်ႇလႆႈဢွၵ်ႇၸႂ်ၶႂ်ႈႁၼ်ၵႆႇတူဝ်ၼႆႉၼႆသေ မိူဝ်ႈၽွင်းပိူၼ်ႈဢမ်ႇႁၼ်ၼၼ်ႉ ဢၼ်ပဵၼ်ၸဝ်ႈယိင်းၵေႃႈ ၸင်ႇလႆႈလၵ်ႉဢွၵ်ႇမႃးတီႈၼႂ်းဝၢၼ်ႈမိူင်းသေ မႃးၸွမ်းသွၵ်ႈႁႃၵႆႇၶူၼ်သီၶမ်းတူဝ်ၼၼ်ႉ။ လႄႈ မိူဝ်ႈဢၼ်ၸဝ်ႈယိင်းလႆႈမႃးထူပ်းႁၼ်ၵႆႇဢၼ်ပဵၼ်ၶူၼ်သီၶမ်းၼၼ်ႉၵေႃႈ ၼႂ်းၸႂ်ဢၼ်ၸဝ်ႈယိင်းၼႆႉၵေႃႈ သမ်ႉၵိုင်ႉၵၢင်ႉလၵ်ႉလွမ်ႁၵ်ႉမႅၼ်ႈသႂ်ႇ ဢၼ်ပဵၼ်ၸၢႆးထွင်းၸဝ်ႈၶွင်ၵႆႇတူဝ်ၼၼ်ႉသေ လႄႈ ဢၼ်ပဵၼ်ၸၢႆးထွင်းၵေႃႈ လႆႈႁၵ်ႉမႅၼ်ႈၼိူဝ်ၸဝ်ႈယိင်းဢၼ်ႁၢင်ႈလီ လႄႈ ၶႃတင်းသွင်ၵေႃႈ ၸင်ႇလႆႈလၵ်ႉႁၵ်ႉမႅၼ်ႈၵၼ်သေ ၸဝ်ႈယိင်းၵေႃႈ ၸင်ႇလႆႈလၵ်ႉမႃးယူႇၸွမ်းဢၼ်ပဵၼ်ၸၢႆးထွင်း။ ၵူၺ်းၵႃႈ ဝၼ်းၼိုင်ႈ ဢၼ်ပဵၼ်ၸဝ်ႈၼိူဝ်ႁူဝ် မိူဝ်ႈလႆႈႁူႉဝႃႈ လုၵ်ႈသၢဝ်တူဝ်ၸဝ်ႈၵဝ်ႇ ႁၢႆတူဝ်ၵႂႃႇယဝ်ႉၼၼ်ႉၵေႃႈ ၸင်ႇႁႂ်ႈသင်ႇႁႂ်ႈ သိုၵ်းႁၢၼ်ၶဝ် ဢွၵ်ႇၸွမ်းသွၵ်ႈႁႃလုၵ်ႈမၼ်းသေ လႆႈမႃးထူပ်းႁၼ်တီႈႁိူၼ်းၸၢႆးထွင်း လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ဢမ်ႇပဵင်းပေႃးၸႂ်။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇသင်ႇႁႂ်ႈၵူၼ်းမႃးယွပ်းဢဝ်လုၵ်ႈသၢဝ်မၼ်း ပွၵ်ႈမိူဝ်းၶိုၼ်း လႄႈ ႁဵတ်းႁႂ်ႈၸၢႆးထွင်းၼႆႉ လႆႈတိူဝ်ႉၸႂ်ၼႃႇ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ထွင်းၼႆႉပဵၼ်ၵူၼ်းၶတ်းၸႂ်ယူႇတႃႇသေႇသေ ၶႃတင်းသွင်ၵေႃႈ ဢမ်ႇယွမ်းၵၢၼ်ႉလွင်ႈႁၵ်ႉဢၼ်မီးတေႃႇၼိူဝ်ၵၼ်။ ၵမ်းလိုၼ်းသုတ်း ထိုင်တီႈႁဵတ်းႁႂ်ႈဢၼ်ပဵၼ်ၸဝ်ႈၼိူဝ်ႁူဝ် လႄႈ ၸႂ်ဢူၼ်ႈဢွၼ်ႇ လႄႈ ႁၼ်ထိုင်ၼမ်ႉၸႂ်ၸၢႆးထွင်း လႄႈ ယွမ်းႁႂ်ႈၶႃတင်းသွင်ၼႆႉ လႆႈတႄႇပွႆးပၢင်ၶႅၵ်ႇၸွမ်းၵၼ်သေ ယူႇမူၼ်ႈသိူဝ်းၸႂ်ၵႂႃႇၸွမ်းၵၼ် တေႃႇၸူဝ်ႈသုတ်းပၢၼ်ယူႇယဝ်ႉ။ ဢပုမ်ႇႁူဝ်ၼႆႉၵေႃႈ သွၼ်ႁႂ်ႈႁဝ်းႁူႉဝႃႈ လွင်ႈလီ လႄႈ လွင်ႈသိုဝ်ႈယူဝ်း လႄႈ လွင်ႈၶတ်းၸႂ်ၼၼ်ႉ ႁဵတ်းႁႂ်ႈၸၢတ်ႈပၢၼ်ႁဝ်းလီၶိုၼ်ႈ လႄႈ ႁွတ်ႈထိုင်လွင်ႈဢွင်ႇမၢၼ်။ ဢမ်ႇဝႃႈတေမီးပၼ်ႁႃဢီႈသင် မႃးၶႅၼ်ႇၵၢင်ႁဝ်းၵေႃႈယဝ်ႉ သင်ၸိူင်ႉဝႃႈ ႁဝ်းမီးလွင်ႈၶတ်းၸႂ် ပေႃးဝႃႈၼႆၸိုင် လွင်ႈလီတိုၼ်းတေၸွႆႈထႅမ်ႁႂ်ႈထိုင်တီႈယိူင်းမၢႆယူႇယဝ်ႉ။ လႄႈ ဢပုမ်ႇႁူဝ်ၼႆႉၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ၵူႈၵေႃႉ ၾၢၵ်ႇၵူတ်းလၢႆႉ ၵူတ်းသျႄး လႄႈ တိတ်းတၢမ်းဝႆႉပၼ် ၶွင်ယူႇထုပ်ႉၶႃႈ ယႂ်ႇၼမ်သေၵမ်းၶႃႈ။ ထူပ်းၵၼ် ဢပုမ်ႇမႂ်ႇတၢင်းၼႃႈၶႃႈ ၵူႈၵေႃႉ။ မႂ်ႇသုင်ၶႃႈ။